မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 27 လိူၼ်ၸုၼ်ႇ ပီ 2024 ၼႆႉ ၵူၼ်းမိူင်းဝဵင်းလႃႈသဵဝ်ႈ ႁိမ်ၵၼ်သိုဝ်ႉၼမ်ႉမၼ်းၸိူဝ်ႉၾႆး ယွၼ်ႉဢွၼ်တူၵ်းၸႂ် ၵူဝ်ၼမ်ႉမၼ်းၸႂ်ႉဢမ်ႇမီး ၽွင်းလူဝ်ႇၶိုၵ်ႉၶၵ်ႉမႃးၸိူဝ်းၼႆႉၼႆၶႃႈ။ ပေႃးဝႃႈငိၼ်းၶၢဝ်ႇဝႃႈ ၶိုၵ်ႉၶၵ်ႉဢီႈလႄႈၼႆၵေႃႈ ၵူၼ်းၼႆႉၵေႃႈ ဢွၼ်ၵၼ်ႁိမ်ၵၼ်သိုဝ်ႉၼမ်ႉမၼ်းၶႃႈၼေႃႈ။ ၵေႃႈၵူဝ်မၼ်းပဵၼ် မၢင်ၸိူဝ်းၶႃႈ မၢင်ၸိူဝ်းၵေႃႈ ၵူဝ်ၼမ်ႉမၼ်းၶိုၼ်ႈၶႃႈၼေႃႈ။ ပေႃးဝႃႈတႄႉ ပေႃးႁိမ်ၵၼ်သိုဝ်ႉၼႆ ၼမ်ႉမၼ်းၶႅၼ်းၶိုၼ်ႈၶႃႈ။ ဢၢႆႈပေႃးဝႃႈၶၢၼ်ႉၵေႃႈ ႁႂ်ႈတႄႉဢမ်ႇၶၢၼ်ႉၵွၼ်ႇၶႃႈ။ ႁဵတ်းသင်ၼႆ တီႈၼႂ်းဝၢင်းၼမ်ႉမၼ်း တၢင်းတိုၵ်ႉၶၢၼ်ႉဝႆႉ လူတ်ႉဢၼ်ပၢင်ႇၼမ်ႉမၼ်းၼၼ်ႉ တၢင်းတိုၵ်ႉၶၢၼ်ႉမႃး။ ဢေႃႈၶႃႈ ၼမ်ႉမၼ်းၸိူဝ်ႉၾႆးတႄႉၵေႃႈ ဢမ်ႇပႆႇၶၢတ်ႇၼင်ႇၵဝ်ႇၶႃႈ။ တေႃႈလဵဝ်တႄႉ မၵ်းၶၢၼ်းသေ ၶၢႆပၼ်ၵူၺ်းဢေႃႈ။ မိူၼ်ၼင်ႇၶဝ်မၵ်းၶၢၼ်းပၼ်တႄႉၵေႃႈ မၢင်လမ်းၵေႃႈ လႆႈသႂ်ႇ 3000 မၢင်လမ်းၵေႃႈ လႆႈသႂ်ႇ 5000 ၸိူဝ်းၼႆႉၶႃႈဢေႃႈ။ ယွၼ်ႉပွတ်းၼႂ်းၵႄႈဝဵင်းၵျွၵ်ႉမႄးလႄႈ ဝဵင်းလိူဝ်ႇၸိူဝ်းၼႆႉ ပဵၼ်ပၢင်တိုၵ်းႁၢဝ်ႈႁႅင်း ၵူၼ်းမိူင်းမႆႈၸႂ် ၵူဝ်ၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉ ဢမ်ႇမႃးထိုင်ဝဵင်းလႃႈသဵဝ်ႈလႄႈ ဢွၼ်တူၵ်းၸႂ်ႁႃသိုဝ်ႉၼမ်ႉမၼ်း။ မၢင်ႁၢၼ်ႉယင်းတတ်းမၵ်းၼမ်ႉမၼ်းသေ ၶၢႆပၼ်ၵူၼ်းဝၢၼ်ႈၵူၼ်းမိူင်းလႄႈ ၸင်ႇသုၵ်ႉသၵ်ႉဢူၼ်ဢၢၼ်ၼႆၶႃႈ။ ႁိမ်ၵၼ်သိုဝ်ႉၼႆ ႁဝ်းဝႃႈ မၼ်းၼႃႇၵူၼ်းဢၼ်ႁေႃႈလႅင်းၵၢဝ်းဢႃႈ ႁဝ်းဝႃႈၸိူင်ႉၼႆၶႃႈ။ ႁဝ်းဝႃႈ မၢင်ၸိူဝ်းၼႆႉၶႃႈ ၶဝ်ႁိမ်ၵၼ်သိုဝ်ႉ ဢၼ်သိုဝ်ႉလွင်ႈဝႆႉတႄႉတႄႉ ၵမ်ႈၼမ်ၼၼ်ႉ မၼ်းပဵၼ်ၵူၼ်းဢၼ်ၶိုၵ်ႉၶႅင်ၸွမ်းပၢၵ်ႇတႃ။ ပေႃးဝႃႈယဝ်ႉၼႆ ၶဝ်ဢမ်ႇၶိုၼ်းၶၢႆၵိၼ်တၢင်းၼွင်ႉ ၶဝ်ဢမ်ႇၶၢႆၵႃႈၼၼ်ႉၶႃႈၼႃႇ။ တႄႇမိူဝ်ႈဝႃးတႄႉ 3000 ၼႆႉၶႃႈ မၼ်းလႆႈတႄႉၽႅဝ် 3500 ၶႃႈဝႃႈၼႃႇ။ ၼမ်ႉမၼ်းၶိုၼ်ႈ ပေႃးဝႃႈၸွမ်းပၢၼ်ႇၸိူဝ်းၼႆႉ မူတ်းတီႈလႂ်ၼႆၵေႃႈ တေတၢင်းယၢပ်ႇ တေၵႂႃႇ တေပႆၵေႃႈ တေၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၶႃႈ ပေႃးဢမ်ႇၸဵဝ်းတႄႉ တႄႉၸဝ်ႈပၢၼ်ႇၵေႃႈ ၶဝ်ၵေႃႈၶၢႆပၼ်ဝႆႉ ၸိူင်ႉၼၼ်ၼႃႇ။ ၶဝ်ယိၼ်းဝႃႈတႄႉ ယိၼ်းၸဝ်ႈပၢၼ်ႇဝႃႈတႄႉ တင်းတေထိုင် လီတႃႇၼႆႉ တေၽႅဝ်ၵႂႃႇ 10000 ၵႂႃႇၼႃႇ ပေႃးၽုင်တႄႉတႄႉ။ ၽွင်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းၼႆႉ ၼႂ်းၸႄႈဝဵင်းလႃႈသဵဝ်ႈ လိူဝ်သေၶၼ်ၼမ်ႉမၼ်းၵႃႈၶိုၼ်ႈယဝ်ႉ ၶၼ်ၶူဝ်းၵုၼ်ႇၵႃႈၶိုၼ်ႈၵူႈမဵဝ်း။ ၵူၼ်းမိူင်းၶဝ်တႄႉမႆႈၸႂ် သင်ငဝ်းလၢႆးပၢင်တိုၵ်း တိုၵ်ႉသိုပ်ႇပဵၼ်ၵႂႃႇယူႇၼႆၸိုင် တီႈဝဵင်းလႃႈသဵဝ်ႈၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ယင်းတေၸၢင်ႈထူပ်းလွင်ႈယၢပ်ႇထႅင်ႈတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။